ၼၼ်ႉ ၼႆႉ ဢၼ်ၽြႃးၵၢတ်ႇၵူႇၼႆႉ ဢၼ်ၶူးတႄႇႁၼ်တႄႉ မိူဝ်ႈၼႆႉ 1314 ၼႆႉ ပေႃးမီးယူႇယဝ်ႉ။ မၼ်းၽြႃးၵၢတ်ႇၵူႇ မီးဢၼ်တၢင်းႁႃႉ ပဢူဝ်း မီးဢၼ်တၢင်း။ ၶဝ်ဢမ်ႇႁူႉပိုၼ်းလႄႈ ၶဝ်ႁဵတ်း ႁဝ်းၵေႃႈ ဢမ်ႇလီၵႂႃႇလႃႇၶဝ် ၵွပ်ႈပိူဝ်ႈသုတ်းတီႈၶဝ်ဢမ်ႇႁူႉၼႃႇ။ မႃၶူပ်းႁဝ်းလႄႈ ႁဝ်းၶိုၼ်းၶူပ်းမႃၼႆႉ တၢင်းၽိတ်းယူႇတီႈၽႂ် ယူႇတီႈမႃ။ ၶဝ်ဢမ်ႇႁူႉပိုၼ်းၼႃႇ ၵွပ်ႈဝႃႈ ႁဝ်းလူဝ်ႇပၼ်ႁႅင်းၶဝ် လဵပ်ႈႁဵၼ်းပိုၼ်းၼမ်ၼမ် ႁႂ်ႈၶဝ်သွၼ်ပိုၼ်းၼမ်ၼမ်။ ဝၼ်းၼိုင်ႈ ပေႃးႁူႉမႃး ၶူဝ်းၶွင်ၵဝ်ႇၵႄႇၸိူဝ်းၼႆႉ ဢမ်ႇဝႃႈၵွင်းမူး ဢမ်ႇဝႃႈၽြႃး မၼ်းမီးႁွႆးတိၼ်ႁွႆးမိုဝ်း ပၢၼ်လႂ်ပၢၼ်ၼၼ်ႉ မၼ်းလႅၼ်လႆႈ။ သူ့ခေတ်နဲ့အညီ သူ့ရဲ့လက်ရာ အသုံးပြုတဲ့ပစ္စည်း မၼ်းမိူၼ်ၵၼ်ၼႃႇ။ ႁွႆးမိုဝ်းသေ ၶိူင်ႈၸႂ်ႉမၼ်းသေ လၢႆးႁဵတ်းသၢင်ႈမၼ်းၼႆႉ ပၢၼ်လႄႈပၢၼ် မၼ်းမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပၢၼ်ႁဵတ်းဢၼ်ၼႆႉၼႆႉ မၼ်းပဵၼ်ပၢၼ်ဝႃႈ မႃးဢုတ်ႇၼႆႉ ယင်းပႆႇၸႂ်ႈပၢၼ်ၽဝ် ဢဝ်လိၼ်လဵဝ်မႃးၼွၵ်းလေႃး ၼမ်ႉယၢင် မိူၼ်ၸိူင်ႉၼမ်ႉဝၢၵ်ႇႁိုဝ် ၼမ်ႉမႆႉထယေႃႇႁိုဝ် ၼမ်ႉဢွႆႈႁိုဝ်ၼႆႉ မႃးၼူတ်ႈသေ မႃးႁဵတ်းဝႆႉ ႁဵတ်းမႃးဢုတ်ႇတၢၵ်ႇႁႅင်ႈ ႁႂ်ႈၵွႆႈႁဵတ်းဢႃႈ။ လၢႆးမိုဝ်းၶႃႈမၼ်းၵေႃႈမိူၼ်ၵၼ် ပေႃးဢဝ်ၶူးမႃးဝူၼ်ႉတူၺ်းလႄႈ ၶူးတူၺ်းၸွမ်းၼင်ႇတီႈၽိတ်းၼႆႉ မၼ်းမိူၼ်ပဵၼ်ပၢၼ်လဵဝ်ၵၼ်ၼႃႇ သုၶေႃးထႆးဢႃႈ ၼႃႇ သုၶေႃးထႆးၼႆႉ မိူဝ်ႈပၢၼ်ၼၼ်ႉ ပႆႇလႅင်းမႃးလႆႈတႄႇဢယုတ်ႉထယႃးၶႃႈ။ ၵွပ်ႈပိူဝ်ႈမိူဝ်ႈၼၼ်ႉ မၼ်းၵေႃႈၽႅဝ်သုၶေႃးထႆးၵႂႃႇ လဵပ်ႈႁဵၼ်းတူၺ်း မၢၵ်ႇဢုတ်ႇဢၼ်ႁဵတ်းတီႈသုၶေႃးထႆးလႄႈ မၢၵ်ႇဢုတ်ႇဝတ်ႉၵူႇမူႇၸွႆႈၼႆႉ ၵၢတ်ႇၵူႇၼႆႉ ၸိုဝ်ႈဝႃႈ ဝတ်ႉၵူႇမူႇၸွႆႈၼႆႉ မူၶၢဝ်ဢၼ်ၼႃႇ မူၶၢဝ်ၼႆႉ ပဢူဝ်းၼႆႉ မႃးႁဵတ်းမူတွင်းဝႆႉတေႃႈလဵဝ်။ မၼ်းပဵၼ် ၸိုဝ်ႈမၼ်းဝႃႈ ဝတ်ႉၵူႇၼႆႉၼႃႇ မၼ်းၸႂ်ႈၵၢတ်ႇၵူႇ ဝတ်ႉၵူႇမူႇၸွႆႈၼႆႉ ၵူႇဢၼ်ဝႃႈ မၼ်းတုမ်ႇၶိုၼ်ႈမႃး ၽိူၵ်ႇၸိုၼ်ႈၶၢဝ်သႂ် ယဝ်ႉၵေႃႈ ၽႂ်မႃးၸွႆႈလႃႇ မူမႃးၸွႆႈ မူၽိူၵ်ႇလူင်ၼႆႉ ပေႃးၵၢင်ၶမ်ႈမႃး လုၵ်ႉတၢင်းလွႆတၢင်းၶွင် ပဵၼ်ၽုင်ပဵၼ်ၽုင်မႃးၸွႆႈၼႆဝႃႈ။ တွင်းသူမၼ်းႁူႉပိုၼ်းလီလီ ႁဵတ်းမူတႃၶမ်းလူင်ၼႆႉၼႃႇ ၵူႈၵႂႃႇၽႅဝ်မႃး မိူဝ်ႈပႆႇပေႃးႁိုင်ၼႆႉၵူၺ်း လုၵ်ႈသီႇပေႃႈမႃးၵႂႃႇလႄႇမႃး မၼ်းပဵၼ်ဝတ်ႉၵူႇမူႇၸွႆႈၼႆဝႃႈ။ ဢၼ်ၼႆႉ ပေႃးဝႃႈတႄႉတႄႉၼႆႉ ပဵၼ်ပၢၼ်ၽႂ်လႃႇၼႆ တေလၢတ်ႈၼႄဝႃႈ တီႈႁဵတ်းၵၢတ်ႇၵူႇၼႆႉ မၼ်းပဵၼ်လႅၼ်လိၼ်ယွင်ႇသူၺ်ႇလႄႈ မိူင်းၼၢႆးသၢပ်ႇၵၼ်ၼႃႇ။ မၼ်းပဵၼ်လႅၼ်လိၼ် ၼမ်ႉတမ်ၽၢၵ်ႇၼႃႇ ၼေႃႈႁၼ် ၼမ်ႉတမ်ၽၢၵ်ႇၼႆႉ မီးႁိမ်း ၵၢတ်ႇၵူႇၼႆႉၵေႃႈ မီးႁိမ်းၵွင်းမူး ၼႆႉပဵၼ်ၵွင်းမူး မီးတႃႈႁိူဝ်း ၼမ်ႉတမ်ၽၢၵ်ႇ ၼႆႉတမ်ၽၢၵ်ႇမႃး တမ်ႁႂ်ႈမိူင်းပဵၼ်သွင်မိူင်း ပဵၼ်ၽၢၵ်ႇ ၼိုင်ႈၽၢၵ်ႇၼိုင်ႈမိူင်းၵႂႃႇလႄႈ ႁွင်ႉၼမ်ႉတမ်ၽၢၵ်ႇ တၢၼ်ႇၽႅတ်ႉမိတ်ႈၼႆႉ ၼၼ်ႉၼႃႇ မၢၼ်ႈႁွင်ႉ ၼမ်ႉတမ်ၽၢၵ်ႇ။ ၵွပ်ႈပိူဝ်ႈၼၼ်လႄႈ ၵႃႈၼႆႉၼႆႉ မၼ်းပဵၼ်ၽြႃးလႅၼ်လိၼ်ၼႂ်းၵႄႈယွင်ႇသူၺ်ႇ မၼ်းတေမီးၵွင်းမူးယႂ်ႇယႂ်ႇလူင်သွင်သူ ပေႃးယဝ်ႉ ၸင်ႇၵွႆႈမီးဢယၢၼ်ႇသေတီႈၵႃႈတူၺ်းလႃႈ ၼႂ်းထၢတ်ႈပုင်ႇ ဢၼ်ၼႆႉမၼ်းမီးဝႆႉၸိူင်ႉၼႆ။ ဢၼ်ၼႆႉမၼ်းပွင်ႇဝႃႈ သူႇယွင်ႇသူၺ်ႇ သူႇမိူင်းၼၢႆးဢၼ်ၼၼ်ႉ မီးဝႆႉ မၼ်းပဵၼ်လၵ်ႉၶၼႃႇႁဝ်း တႄႇမိူဝ်ႈလႂ် ယွၼ်ႉပိူဝ်ႈသင်လႃႇ ၼႂ်းမိူင်းၼၢႆးၼႆႉ လုၵ်ႈၸဝ်ႈမၢင်းလၢႆးၵေႃႉယႂ်ႇသုတ်း ယႃႇမႃးပဵၼ်ၸဝ်ႈၾႃႉဢုပ်ႉပိူင်ႇၽွင်းငမ်း။ ၵွပ်ႈပိူဝ်ႈၼၼ်လႄႈ ႁွႆးမိုဝ်းၼႆႉ မၼ်းမိူၼ်ၼင်ႇႁွႆးမိုဝ်းတၢင်းမိူင်းထႆး တၢင်းၸဵင်းမႆႇ။ ပေႃးယဝ်ႉ ႁွႆးမိုဝ်းတႆး ႁွႆးမိုဝ်းတႆးၼႆႉ ပေႃးႁဵတ်းၵွင်းမူးၼႆႉ မၼ်းမိူၼ်ၵွင်ငူဝ်ႉဝႆႉ ၵွင်ၵူၼ်းယၢင်းငူဝ်ႉဝႆႉဢႃႈ ၼႃႇ။ ၵႃႈၼႆႉၼႆႉ တေပဵၼ်တီႈတၢင်ႇထိင်းဢႃႈ။ မၼ်းႁႃငၢႆႈၼႃႇ ႁွႆးမိုဝ်းတႆး မၼ်းမိူၼ်ၵွင်ၵူၼ်းယၢင်းငူဝ်ႉၽေ ၶိတ်းၵူၼ်းမၼ်းၶိုၼ်ႈၵၢင်ႁၢဝ်ဝႆႉ။ ဢၼ်ၼႆႉမၼ်းၸႂ်ႈတီႈၼႆႈဝႆႉ ၵွင်းမူးၼႂ်းမိူင်းၶႄႇ ၵွင်းမူးပဵတ်းၶမ်း ၵွင်းမူးႁူဝ်မၢဝ်း ၵွင်းမူးတိုင်ၶမ်း တီႈၸဝ်ႈသုၶမ်းႁဝ်းယူႇ သမ်ႉၶိုၼ်းထႅင်ႈ ၵွင်းမူးမိူင်းပၢႆး မိူင်းပၢႆးတၢင်းၼႆႉ ၵမ်းၼႆႉ ၵွင်းမူးၸဵင်းတုင် မူၺ်ႇတေႃႇႁူဝ်လိုင်း လႄႈ တင်းၵၢတ်ႇၵူႇၼႆႉ သျဵပ်ႉမၼ်းမိူၼ်ၵၼ်လီလီ ပုင်ႇသႃႇမၼ်းမိူၼ်ၵၼ်လီလီ။ ၶဝ်ၶႂ်ႈဝႃႈပဵၼ်ၶွင်ၶဝ်ၵေႃႈယႃႇလႄႈ ပၼ်ၶဝ်ဝႃႈ ဝႃႈၼိုင်ႈ ပေႃးၶဝ်ႁူႉၶဝ်ဢၢႆၵႂႃႇၵူၺ်း ၶဝ်ၵူၺ်း ႁဝ်းဢမ်ႇလူဝ်ႇၵႂႃႇထဵင်ႁင်းၶဝ်။ ႁႂ်ႈၶဝ်လဵပ်ႈႁဵၼ်းပိုၼ်းၼမ်ၼမ် ႁႂ်ႈၶဝ်ႁႃတူၺ်းလီလီ ဝၼ်းၼိုင်ႈ ပေႃးၶဝ်ႁူႉမႃး ၶဝ်တေဢၢႆ ၶဝ်တေထွၼ်ၵႂႃႇႁင်းၵူၺ်းၶဝ်ၵူၺ်း။ ယဝ်ႉၵေႃႈ ဢၼ်မၢၵ်ႇဢုတ်ႇဢၼ်ၼႆႉ ႁွႆးၸိူင်ႉၼႆ မိူၼ်ၼင်ႇမၢင်တၢင်းမွၵ်ႇမႆႇ ႁဝ်းၵႂႃႇၽႅဝ်ၸိူင်ႉၼႆ မၼ်းပဵၼ်ပၢၼ်လဵဝ်ၵၼ်ၼင်ႇၼႆဢႃႈ။ ပေႃးဢဝ်ၶိူဝ်း ဢဝ်လွၵ်းလၢႆးႁႃႉ ႁွႆးမိုဝ်းလႄႈ ႁွႆးမၢၵ်ႇဢုတ်ႇမၼ်းဝႆႉ။ ၵွပ်ႈပိူဝ်ႈၼၼ်လႄႈ ယင်းဢဝ်ဝၢင်းၶဝ် သိမ်းဝႆႉလီလီ ယႃႇပေဢဝ်ထုၼ်ဢွၵ်ႇမႃးမၢမ်ႇထႅင်ႈ ယႃႇပေဢဝ်ပီႇရမိတ်ႉမႃးမူၵ်းထႅင်ႈ။ ဢၼ်ဝႃႈၶူဝ်းၶွင်ၵဝ်ႇၵႄႇ ဢၼ်ဝႃႈၵူၼ်းလဵပ်ႈႁဵၼ်းပိုၼ်း ၵူၼ်းႁဵတ်းရီႇသိူတ်ႉၶျ်ၼႆႉ မၼ်းႁူႉၵမ်းလဵဝ် မၼ်းၸၢင်ႈပဵၼ်ပၢၼ်လႂ်လႄႈ ႁွႆးမိုဝ်း ပၢၼ်လႄႈပၢၼ်မိူၼ်ၵၼ် ၶိူင်ႈၸႂ်ႉတိုဝ်း ပၢၼ်ၼိုင်ႈလႄႈပၢၼ်ၼိုင်ႈမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ပေႃးမႃးလဵပ်ႈႁဵၼ်းၼႂ်းသႃႇသၼႃႇ ဢၼ်ပဵၼ်တႆးၼႆႉ တေႃႇထိုင်တင်း သုၶေႃးထႆး ဢယုတ်ႉထယႃးၼႆႉ ႁဝ်းပဵၼ်သႃႇသၼႃႇဢၼ်လဵဝ်ၵၼ်ဝႆႉ။ ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁွႆးမိုဝ်းႁဝ်းဢမ်ႇမိူၼ်ၵၼ်။ ယဝ်ႉ သူတူၺ်းသေတၵုင်ႇ ဝႃႈယဝ်ႉ ၵွင်းမူးတႆးၼႆႉ ၵွင်းမူးတႆးၼႆႉ တွင်းဝႆႉလႃႈ မၼ်းဢမ်ႇႁဵတ်းသူလဵဝ် မၼ်းတေႁဵတ်းၵွင်းမူးသႅမ်။ ဢၼ်ၼၼ်ႉ ၵွင်းမူး ဢၼ်ၵၼ်ၼႆႉ ၼႆႉတေပဵၼ်ဢၼ်လူင်းတၢင်းတႂ်ႈႁဵတ်းၼႆၼႃႇ။ တူၺ်းၵၼ်ၼႆႉ မၼ်းတေမီးထႅင်ႈလၢႆသူ လၢႆသူႁဵတ်းၼႆသႅမ်ၵႂႃႇ။ မၼ်းမီးတီႈပွင်ႇ ၸဝ်ႈၽႃႉၶဝ် ၵူၼ်းမိူင်းၼႆႉ ၶဝ်ဝႃႈႁိုဝ်လႃႇ ဢၼ်ပဵၼ်ၵွင်းမူးၵၢင်ၼၼ်ႉၼႆႉ မၼ်းပဵၼ်ၸဝ်ႈၶုၼ်ယဝ်ႉ။ ဢၼ်လွပ်ႈၶၢင်ႈႁိမ်းၼႆႉ ပဵၼ်မူႇမၢတ်ႈၽွင်းမိူင်း၊ ဢၼ်တၢင်းၼွၵ်ႈမၼ်းၼႆႉသမ်ႉ ပဵၼ်ၶႃႈဝၢၼ်ႈၵူၼ်းမိူင်း။ မိူင်းၼိုင်ႈလုၵ်ႈၼႆႉ မီးၶုၼ် ဢမ်ႇမီးဢမၢတ်ႈၽွင်းမိူင်း ဢမ်ႇမီးၶႃႈဝၢၼ်ႈၵူၼ်းမိူင်းၼႆႉ ဢမ်ႇသၢင်ႈလႆႈ။ မီးၶႃႈဝၢၼ်ႈၵူၼ်းမိူင်း ဢမ်ႇမီးၸဝ်ႈၶုၼ်ၵေႃႈ ဢမ်ႇသၢင်ႈလႆႈ။ မီးမူႇမၢတ်ႈၽွင်းမိူင်းၼႆႉ မီးၶႃႈဝၢၼ်ႈၵူၼ်းမိူင်းၵူၺ်းၵေႃႈ ဢမ်ႇလႆႈ။ ၵွပ်ႈပိူဝ်ႈၼၼ် သၢမ်ယိူင်ႈၼႆႉ မၼ်းတိုၼ်းလူဝ်ႇမီးၸွမ်းၵၼ် တႃႇတေပဵၼ်ဝၢၼ်ႈပဵၼ်မိူင်းၼႆလႄႈ တွင်ႈႁဵတ်းၵွင်းမူးသႅမ်လွမ်ႉဝႆႉတႃႇသေႇ။ ပေႃးပဵၼ်ႁွႆးမိုဝ်းတႆးႁဝ်းမိူဝ်ႈၵွၼ်ႇ တိုၼ်းႁဵတ်းသူလဵဝ် တဵင်ႈတိဝ်းဝႆႉ ပေႃး သိူင်ႇၸူႇလႃႇမုၼ်းၼႆႉ ၼႆႉမီးသီႇလဵဝ် သူလဵဝ် တဵင်ႈတိဝ်းဝႆႉ ႁဝ်းၼႆႉမီး ဢၼ်ၼႆႉ ဢဝ်ၵၢၼ်လွင်ႈၽွမ်ႉႁူမ်ႈၵၼ်ၼႆႉ တင်ႈတႄႇဢဝ်ႁဵတ်းၵွင်းမူးႁဵတ်းဢၼ် ၵမ်းၼႆႉ ႁဵတ်းသင်ၼႆ ႁဵတ်းၵွင်းမူးဝႆႉလႃႇ။ တၢင်းလူႇတၢင်းတၢၼ်းႁဝ်းၼႆႉ ၵုသူဝ်ႇမုၼ်ငဝ်းႁဝ်းၼႆႉ ႁႂ်ႈမၼ်းမႃးၶွၼ်ႈမႃးၵွင်ၵၼ် ပၼ်ႁႂ်ႈဢၼ်ၸိူဝ်းၸဝ်ႈတႃႇၼတၢင်းၼႆႉ ၵတ်းယဵၼ်သိူဝ်းသႃႇလႄႈ ဢၼ်တၢင်းလူႇတၢင်းတၢၼ်းႁဝ်း ၵုသူဝ်ႇမုၼ်ငဝ်းမၼ်းၼႆႉ ႁႂ်ႈမၼ်းၵွင်ႈထိုင် ၶုၼ်ၽီသိၵျႃးၶဝ်ၼႆလႄႈ ၸင်ႇႁဵတ်းႁၢင်ႈၵွင်သေ ဢဝ်ၵူၼ်ႈမၼ်းဝၢႆႇၶိုၼ်ႈဝႆႉ မၼ်းမီးတီႈပွင်ႇၸိူင်ႉၼႆ။ ပေႃးၵူၼ်းႁူႉပိုၼ်းၼႆႉ ပိူၼ်ႈတေတူၺ်းၵေႃႈ ပိူၼ်ႈႁူႉဢႃႈ၊ ၶဝ်ဢမ်ႇႁူႉလႄႈ ၶဝ်ၵေႃႈယဝ်ႉၼႃႇ။ မၼ်းၵေႃႈလီယူႇၼႃႇ၊ သူပႆၶူးတႄႉ ၶူးၵေႃႈ ၵျေးၸူးတၢင်ႇၶဝ်ယူႇ။ တႆးႁဝ်းပႅတ်ႈသႃႇ သုၼ်ႇႁူဝ်ၼႆႉၼၼ်ႉ ၽႂ်တမ်ႇၵႂႃႇတူၺ်း ပေႃးၵတ်ႉၵႃႈ မီးၶဝ်မႃးမႄးဝႆႉၵွၼ်ႇၼေႃႈ။ မီးၶုၼ်တႆးၵေႃႈ လႆႈလူး၊ မီးၽႂ်ၵႂႃႇတူၺ်းလူး ၵႃႈၼၼ်ႉၼႃႇ။ ပေႃးလိူၼ်သီႇမူၼ်းမႃးဝႆႉ ၸူၼ်ၵႂႃႇဝႆႈႁေ ၵႂႃႇၼွၼ်းႁေ ပေႃးပွႆးဝၢႆးၵေႃႈ ၶီႈႁႅင်ႈဝႆႉ ပၼ်ႁေ မႃးၶိုၼ်းႁေ ၽႂ်တမ်ႇတူၺ်း ပေႃးၼၼ်ႉၼႃႇ။